မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶွင်တၢင်းႁူႉၵူႈပိူင်ႁဝ်းၶႃႈ တေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၸၢႆးၵူၼ်းၽၢၼ်ဢွၼ်ႇၵေႃႉၼိုင်ႈသေ ပဵၼ်မႃးၸၢႆးၸိူင်းၸိုဝ်ႈသဵင်လိုဝ်းလင်ၼႂ်းလုမ်ႈၾႃႉၼၼ်ႉဢေႃႈ။ မၼ်းပဵၼ်ၽႂ် တီႈၶႅပ်းႁၢင်ႈဢၼ်ၶဝ်ၼႄဝႆႉၼႆႉ ဝူၼ်ႉဝႃႈပီႈၼွင်ႉၶဝ်တေယၢမ်ႈႁၼ် ယၢမ်ႈႁူႉၸၵ်းၵၼ်ယူႇၶႃႈ။ မၼ်းမီးၸိုဝ်ႈဝႃႈ သတႃးလူင်း ဢမ်ႇၼၼ်ႁွင်ႉဝႃႈ ရမ်ႇပူဝ်ႇၼႆဢေႃႈ။ ၸဵမ်မိူဝ်ႈပူၼ်ႉမႃး 30 ပီပၢႆ တေႃႇထိုင်ယၢမ်းမိူဝ်ႈလဵဝ် တီႈၼႂ်းၸိုင်ႈႁေႃးလီႇဝုတ်ႉၼႆႉ မၼ်းပဵၼ်ၸၢႆးၸိူင်းၸိုဝ်ႈသဵင်လိုဝ်းလင်ၵေႃႉၼိုင်ႈၶႃႈဢေႃႈ။ သတႃးလူင်းၼႆႉ မၼ်းၸိုဝ်ႈသဵင်လိုဝ်းလင်ၼႂ်းၸိုင်ႈၵူၺ်းဢမ်ႇၵႃး တီႈၼႂ်းပၢင်တၢၼ်းၶၢႆႈၵူၼ်းၼုမ်ႇမိူင်းဢမေႇရိၵၢၼ်ႇၼၼ်ႉ ၵႆႉၵႆႉလႆႈငိၼ်းပႃးၸိုဝ်ႈမၼ်းယူႇဢေႃႈ။ ၶႂ်ႈႁႂ်ႈၵူၼ်းၼုမ်ႇၶဝ်ဢဝ်မၼ်းႁဵတ်းတွၼ်ႈသွၼ်သေ ၶတ်းၸႂ်တႃႇၸၢတ်ႈပၢၼ်မိူဝ်းၼႃႈၶဝ်ၼၼ်ႉၶႃႈယဝ်ႉ။ ပေႃးၼၼ် သတႃးလူင်းၼႆႉ မၼ်းယၢမ်ႈၶၢမ်ႇယၢပ်ႇမႃးၸိူင်ႉႁိုဝ်။ ရမ်ႇပူဝ်ႇၼႆႉ မိူဝ်ႈမၼ်းဢႃႇယုလဵၵ်ႉၼၼ်ႉ ပဵၼ်ၵူၼ်းဢၼ်ၽၢၼ်တႄႉတႄႉဢေႃႈ။ ၽၢၼ်သေတႃႉ မၼ်းၶႂ်ႈပဵၼ်ၸၢႆးၸိူင်းတႄႉတႄႉဝႃႈဝႃႈယူႇ။ ပေႃးမၼ်းတၼ်းၼႆၸိုင် ၽိုၵ်းၵႅင်ႉလႆႈၼႄႁၢင်ႈၼႂ်းၸိုင်ႈယူႇတႃႇသေႇ။ ယဝ်ႉၵေႃႈ တူဝ်ၶိင်းမၼ်းၵႅၼ်ႇၶႅင်ႁႅင်းလီဢေႃႈ။ ၵူၺ်းၵႃႈ မၼ်းမီးလွင်ႈယုပ်ႈယွမ်းဢၼ်ၼိုင်ႈ ဢၼ်ၼၼ်ႉတႄႉ ပဵၼ်မိူဝ်ႈမၼ်းၵိူတ်ႇမႃးၼၼ်ႉၶႃႈယဝ်ႉ။ မိူဝ်ႈမၼ်းၵိူတ်ႇၼၼ်ႉ မေႃယႃၶဝ်လႆႈဢဝ်ၵိမ်းသေၺၢပ်ႈလႄႈ ဢဵၼ်ၼႃႈမၼ်းဢမ်ႇပဵင်းၵၼ်သေ လၢတ်ႈၵႂၢမ်းဢမ်ႇပီႇလီၼၼ်ႉၶႃႈယဝ်ႉ။ မိူဝ်ႈမၼ်းၶိုၼ်ႈႁဵၼ်းၸၼ်ႉသုင်ၵေႃႈ လႆႈၶိုၼ်ႈဢမ်ႇသုတ်းသေ ဢွၵ်ႇၵျွင်းပႅတ်ႈၶႃႈဢေႃႈ။ မၼ်းၶႂ်ႈႁဵတ်းၸၢႆးၸိူင်းလႄႈ ဢမ်ႇသိုပ်ႇၶိုၼ်ႈႁဵၼ်းၼၼ်ႉယဝ်ႉ။ မိူဝ်ႈဢႃႇယုလႆႈ 25 ပီၼၼ်ႉ ၵႂႃႇတီႈႁူင်းထၢႆႇၸိူင်းသေ တၢင်ႇၵၢၼ်တႃႇတေႁဵတ်းၸၢႆးၸိူင်းၼၼ်ႉဢေႃႈ။ ၵူၺ်းဢမ်ႇမီးၶွမ်ႇပၼီႇလႂ်လိူၵ်ႈမၼ်းသေဢၼ်ၶႃႈ။ ၵဵၵ်ႈတူဝ်ၶိင်းလႄႈႁၢင်ႈၽၢင်မၼ်းယူႇၼႆသေတႃႉ ယွၼ်ႉမၼ်းလၢတ်ႈၵႂၢမ်းဢမ်ႇပီႇလႄႈ ဢမ်ႇလိူၵ်ႈမၼ်းပဵၼ်ၸၢႆးၸိူင်းဢေႃႈ။ ဢမ်ႇမီးၽႂ်လိူၵ်ႈမၼ်းသေတႃႉၵေႃႈ ၵူၺ်းမၼ်းဢမ်ႇယွမ်းသုမ်းသေပွၵ်ႈၶႃႈ။ ဝၼ်းဝၼ်းသေလၢႆ ဝူၼ်ႉၶႂ်ႈႁဵတ်းၸၢႆးၸိူင်းပိူင်လဵဝ် ဢမ်ႇႁဵတ်းၵၢၼ်ႁဵတ်းငၢၼ်းသင်ၶႃႈ။ ဢမ်ႇမီးၵၢၼ်လႄႈ ၶဝ်ႈတႃႇတေၵိၼ်ၵေႃႈဢမ်ႇမီး။ ဝၼ်းၼိုင်ႈ ယွၼ်ႉဢိုပ်းႁႅင်း တွင်ႉမႆႈၼႃႇလႄႈ လၵ်ႉၶူဝ်းၶွင်မေးမၼ်းၶၢႆဢေႃႈ။ ငိုၼ်းဢၼ်ၶၢႆလႆႈၼၼ်ႉၵေႃႈ သိုဝ်ႉၵိၼ်ၶဝ်ႈယူႇယဝ်ႉ။ မေးမၼ်းႁူႉဝႃႈမၼ်းလၵ်ႉလႄႈ မေးမၼ်းလိုပ်ႈလူင်းႁိူၼ်းပႅတ်ႈ ဢမ်ႇမီးတီႈယူႇသဝ်းသေ လႆႈၼွၼ်းၸွမ်းၶၢင်ႈတၢင်း မွၵ်ႈ 3 ဝၼ်းၼၼ်ႉယူႇၶႃႈ။ ထႅင်ႈဝၼ်းၼိုင်ႈ ယွၼ်ႉဢမ်ႇမီးတႃႇၵိၼ်လႄႈ လႆႈၶၢႆၵိၼ်မႃဢၼ်မၼ်းႁၵ်ႉပႅင်းလိူဝ်သေပိူၼ်ႈၼၼ်ႉဢေႃႈ။ ၶၢႆမႃလႆႈ 25 တေႃႇလႃႇ။ မိူဝ်ႈပွၵ်ႈၶိုၼ်းၼၼ်ႉ ယွၼ်ႉသေလၢႆမႃမၼ်းၼႃႇလႄႈ သႅၼ်ႁၢႆၼိူဝ်သဵၼ်ႈတၢင်းပွၵ်ႈႁိူၼ်းမၼ်းၼၼ်ႉယူႇၶႃႈ။ ႁဵတ်းၼၼ်သေ မီးၶမ်ႈၼိုင်ႈ တီႈလၢၼ်ႉၶၢႆၶဝ်ႈၽၵ်း ၼိူဝ်ထီႇဝီႇ ဢၼ်တိုၵ်ႉပျႃးဝႆႉၼၼ်ႉ ပဵၼ်ၵူၼ်းတွႆႇမူၺ်းၸိုဝ်ႈသဵင်ယႂ်ႇသွင်ၵေႃႉ တိုၵ်ႉတွႆႇၵၼ်ဝႆႉယူႇၶႃႈဢေႃႈ။ ၽၢႆႇၼိုင်ႈတွႆႇၸမ်ပေႉလၢႆပွၵ်ႈသေတႃႉ ထႅင်ႈၽၢႆႇၼိုင်ႈၵေႃႈ ဢမ်ႇၶၢမ်ႇယွမ်းသုမ်းသေ ၵမ်းလိုၼ်းသုတ်း ၽၢႆႇဢၼ်ပေႉပုၼ်ႈၼၼ်ႉ ပေႉၵႂႃႇလူၺ်ႈလၢႆးၼပ်ႉမၢတ်ႈၼၼ်ႉယူႇၶႃႈ။ ဝၢႆးသေလႆႈတူၺ်းမႅၼ်ႈပၢင်တွႆႇမူၺ်းယဝ်ႉ ရမ်ႇပူဝ်ႇတေၸႃႉတႅမ်ႈၸိူင်း တွႆႇမူၺ်းဢၼ်မီးၸိုဝ်ႈဝႃႈ ရွၵ်ႉၵီႇၼၼ်ႉ ဢမ်ႇၵိၼ်ဢမ်ႇၼွၼ်း ၼႂ်းၶၢဝ်းတၢင်း 3 ဝၼ်းၶႃႈယဝ်ႉ။ ႁိုင်မႃးတၼ်းတၼ်း ရမ်ႇပူဝ်ႇဢဝ်ၸိူင်းဢၼ်မၼ်းတႅမ်ႈဝႆႉၼၼ်ႉ ၵႂႃႇၼႄၽူႈထၢႆႇၸိူင်း တီႈႁူင်းပေႃႉၸိူင်းၼၼ်ႉယူႇဢေႃႈ။ ၵူၺ်းၵႃႈ ၽႂ်ဢမ်ႇၵျိူၵ်ႈသေၵေႃႉၶႃႈ။ ၵမ်းလိုၼ်းမႃး မီးၽူႈဢိတ်ႇၸိူင်းၵေႃႉၼိုင်ႈ ၵျိူၵ်ႈလႄႈ တေဢဝ်ၸိူင်းမၼ်းပေႃႉၼႆယဝ်ႉ။ ၸိူင်းဢၼ်မၼ်းတႅမ်ႈဝႆႉၼၼ်ႉ တေသိုဝ်ႉဢဝ် 150,000 တေႃႇလႃႇၼႆဢေႃႈ။ ၵူၺ်းမၼ်းၸၢႆးတႄႉလၢတ်ႈဝႃႈ ပေႃးဢဝ်မၼ်းႁဵတ်းၸၢႆးၸိူင်းၵွၼ်ႇ ၸင်ႇၵွႆႈၶၢႆၼႆယဝ်ႉ။ ယွၼ်ႉတူၵ်းလူင်းၵၼ်ဢမ်ႇလႆႈလႄႈ မၼ်းၶိုၼ်းဢဝ်ၸိူင်းမၼ်းသေ ဝၢႆႇပွၵ်ႈမႃးႁိူၼ်းၶိုၼ်းယူႇဢေႃႈ။ ႁိုင်ထႅင်ႈ 2 ဝွင်ႈ ၽူႈထၢႆႇၸိူင်းလၢတ်ႈဝႃႈ တေလိူဝ်ပၼ်ၵႃႈၸိူင်းမၼ်း 250,000 တေႃႇလႃႇၼႆယဝ်ႉ။ မၼ်းၶိုၼ်းလၢတ်ႈထႅင်ႈ ပေႃးဢမ်ႇဢဝ်မၼ်းႁဵတ်းၸၢႆးၸိူင်းၼႆ တေဢမ်ႇၶၢႆၼႆထႅင်ႈယူႇၶႃႈ။ ၵမ်းလိုၼ်းပၼ်ထိုင် 350,000 တေႃႇလႃႇဢေႃႈ။ ပေႃးမႃးဝူၼ်ႉတူၺ်းလီလီၸိုင် မိူဝ်ႈၼၼ်ႉ 350,000 တေႃႇလႃႇၼၼ်ႉ တေပဵင်း 1 လၢၼ်ႉတေႃႇလႃႇ ယၢမ်းမိူဝ်ႈလဵဝ်ဢေႃႈ။ မိူဝ်ႈၼၼ်ႉ ငိုၼ်းၼႂ်းထူင်မၼ်း တေႃႈတႄႉမီး 106 တေႃႇလႃႇၵူၺ်းၶႃႈ။ မၼ်းဝူၼ်ႉဝႃႈ လွင်ႈဢၼ်မၼ်းၶႂ်ႈပဵၼ်လႄႈ လႅၵ်ႈဢဝ်ငိုၼ်း 350,000 တေႃႇလႃႇၼၼ်ႉ မၼ်းလႅၵ်ႈဢမ်ႇလႆႈၼႆၶႃႈယဝ်ႉ။ ၵမ်းလိုၼ်းသုတ်း ၽူႈထၢႆႇၸိူင်းၵေႃႈ ၽွမ်ႉၸွမ်းႁႂ်ႈမၼ်းႁဵတ်းၸၢႆးၸိူင်းယူႇသေတႃႉ ၵူၺ်းၸိူင်းဢၼ်မၼ်းတႅမ်ႈတႄႉ တေႃႈတႄႉပၼ် 35,000 တေႃႇလႃႇၵူၺ်းၶႃႈ။ သမ်ႉပႆႇလၢတ်ႈထႅင်ႈ ၵႃႈၼႄၸိူင်းမၼ်း တေဢမ်ႇပၼ်သေပျႃးၼႆထႅင်ႈလူးၵွၼ်ႇ။ ၵူၼ်းဢမ်ႇမေႃလၢတ်ႈၵႂၢမ်းပီႇပီႇသေ ႁဵတ်းပဵၼ်ၸၢႆးၸိူင်းပေႃးၼႆၸိုင် ၽႂ်ၽႂ်ၵေႃႈဝူၼ်ႉဝႃႈ တေသုမ်းတႄႉတႄႉဝႃႈဝႃႈၼႆၵၼ်ယူႇၶႃႈ။ ၸၢႆးၸိူင်းၵေႃႈႁူႉဝႃႈ ပိူၼ်ႈယွမ်းႁပ်ႉမၼ်းႁဵတ်းၸၢႆးၸိူင်းလႄႈ ၽွမ်ႉၸွမ်းယူႇယဝ်ႉ။ ဝၢႆးသေလူင်းလၢႆးမိုဝ်းတူၵ်းလူင်းၵၼ်ယဝ်ႉ ဢဝ်ငိုၼ်းမၼ်း 35,000 တေႃႇလႃႇသေ ၶိုၼ်းၵႂႃႇသိုဝ်ႉဢဝ်မႃမၼ်းၶိုၼ်းမႃးယူႇၶႃႈယဝ်ႉ။ ၸိူင်းႁူဝ်ၼၼ်ႉတႄႉ လုၵ်ႉဢဝ်တီႈၵူၼ်းၶၢႆၼိူဝ်ႉသေ ပဵၼ်မႃးၽူႈတွႆႇမူၺ်းၸိုဝ်ႈသဵင်လင်ၼႂ်းလုမ်ႈၾႃႉၶႃႈဢေႃႈ။ သတႃးလူင်းၼႄႁၢင်ႈၶႅၼ်ႇလႄႈ လွၵ်းၸိူင်းၵေႃႈၶိုၵ်ႉၶႅမ်ႉပိူင်ၼိုင်ႈ ၸိူင်းႁူဝ်ၼၼ်ႉတႄႉ ဢွင်ႇမၢၼ်ၵႂႃႇတႄႉတႄႉဝႃႈဝႃႈၶႃႈ။ ဝၢႆးသေဢဝ်တၢင်ႇၼိူဝ်ႁူင်းႁဝ်းတူင်ႉယဝ်ႉ ဝူင်ႈၼိုင်ႈ လႆႈၼမ်ႉမျၢတ်ႈၼမ်ႉတွၼ်း 300 လၢၼ်ႉတေႃႇလႃႇ ထိုင် 1 ပီႇလီႇယၼ်ႇၶႃႈဢေႃႈ။ ၸိူင်းဢၼ်မီးၸိုဝ်ႈဝႃႈ ရွၵ်ႉၵီႇၼႆႉ ယၢမ်ႈလႆႈသူးၸိူင်းပႃးၶႃႈ။ သတႃးလူင်းၵေႃႈ ပဵၼ်ၵူၼ်းၸိုဝ်ႈသဵင်ယႂ်ႇၵႂႃႇၼႂ်းလုမ်ႈၾႃႉၵမ်းလဵဝ်။ တီႈၼႂ်းၼမ်ႉမျၢတ်ႈၼမ်ႉတွၼ်းၸိူင်းၼၼ်ႉ သတႃးလူင်းၵေႃႈ လႆႈပႃးၽွင်ႈလႄႈ ပဵၼ်ၵူၼ်းမၢၵ်ႈမီးၵႂႃႇ ၶိုၼ်းၶိုၼ်းဝၼ်းဝၼ်းၵမ်းလဵဝ်ၶႃႈယဝ်ႉ။ ဝၢႆးလင်မႃး မၼ်းႁဵတ်းပဵၼ်ၵူၼ်းထၢႆႇၸိူင်း ၵူၼ်းၼႄၸိူင်း ၵူႈလွင်ႈလွင်ႈယူႇၶႃႈဢေႃႈ။ ထႅင်ႈႁိုင်မႃးလၢႆပီဢိတ်းၼိုင်ႈ ပေႃႉၸိူင်းဢၼ်မီးၸိုဝ်ႈဝႃႈ ရမ်ႇပူဝ်ႇ ပဵၼ်သိုၵ်းႁၢၼ်ဢမေႇရိၵၢၼ်ႇ ဝႆႉပွၵ်ႈပၢင်တိုၵ်းမိူင်းဝႅတ်ႉၼမ်းၼၼ်ႉယူႇၶႃႈဢေႃႈ။ တေႃႈလဵဝ်တႄႉ ဢႃႇယုတဵမ် 70 ပီပၢႆယဝ်ႉသေတႃႉ မၼ်းတိုၵ်ႉၶဝ်ႈပေႃႉၸိူင်းထၢႆႇၸိူင်း တီႈႁူင်းငဝ်းတူင်ႉႁေႃးလီးဝုတ်ႉၼၼ်ႉယူႇ ပဵၼ်ပွတ်းပဵၼ်တွၼ်ႈဢေႃႈ။ သင်ဝႃႈမၼ်းၶၢႆၸိူင်းမၼ်း 350,000 တေႃႇလႃႇသေ ဢမ်ႇႁဵတ်းၸၢႆးၸိူင်းယဝ်ႉ ပေႃးၼႆၸိုင် လွင်ႈဢၼ်မၼ်းၶႂ်ႈပဵၼ်ၸၢႆးၸိူင်းၼၼ်ႉၵေႃႈ တေဢမ်ႇၸၢင်ႈပဵၼ်မႃးၶႃႈ။ ၸၢႆးၸိူင်းရမ်ႇပူဝ်ႇၼႆႉ ၼႄပၼ်ဝႃႈ သင်ႁဝ်းၶႃႈမီးတၢင်းယိူင်းဢၢၼ်းယူႇ ပေႃးၼႆၸိုင် ယႃႇပေပွႆႇၽၢတ်ႇတၢင်းယိူင်းဢၢၼ်း ဢၼ်ႁဝ်းၶႂ်ႈႁဵတ်းၶႂ်ႈပဵၼ်ၼၼ်ႉၶႃႈ။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပေႃးၼႆၸိုင် ယႃႇပေလိုမ်းလၢႆႉလႄႈ သပ်ႉသၶရၢႆႉပၼ်ၶႃႈ။ မႂ်ႇသုင်ၶႃႈ။